သုင် ပီႈၼွင်ႉၽူႈပၼ်ႁႅင်းႁဝ်းၶႃႈတင်းသဵင်ႈ။ သင်ဝႃႈပီႈၼွင်ႉၶဝ်ၶဝ်ႈမႃးယဝ်ႉၼႆ ၶႅၼ်းတေႃႈတဵၵ်း သပ်ႉသၶရၢႆႉ ပၼ်သေၵမ်းၶႃႈ။ မႂ်ႇသုင်ၶႃႈ မိူဝ်ႈၼႆႉဝၼ်းထီႉ 14 လိူၼ်သႅပ်ႇထႅမ်ႇပႃႇ ပီ 2021 လိူၼ် 10 မႂ်ႇ 9 ၶမ်ႈ ပီတႆး 2115 ၼီႈ ႁူပ်ႉထူပ်းၵၼ်ၼႂ်းႁူဝ်ၶေႃႈၶၢဝ်ႇ။ တပ်ႉသိုၵ်းပွင်းၸု TNLA SSPP မၢတ်ႇၸဵပ်းလူႉတၢႆဢမ်ႇယွမ်း 30 ၵေႃႉ ပႃးၽူႈၵွၼ်းတပ်ႉၵွင်။ ဝၼ်းထီႉ 12 ၵဝ်ႈလိူၼ် ပီ 2021 တႄႇယၢမ်းၵၢင်ၼႂ်ၸဝ်ႉ 5 မူင်း 30 မိၼိတ်ႉ တေႃႇထိုင် ယၢမ်းၵၢင်ၼႂ်လႃႈ 10 မူင်းပၢႆပၢႆၼၼ်ႉ သိုၵ်းပွင်းၸု TNLA SSPP ႁူမ်ႈၵၼ်သေ ႁႅၼ်းသိုၵ်းလေႃႇတိုၵ်း သၢႆသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS SSA တီႈၽၢႆႇၼိူဝ်ထၢင်ၸၢင်ႉလႄႈ ႁိမ်းဝၢၼ်ႈႁူးၼၢင်း ဢိူင်ႇၵႆႇတၢႆ ဢၼ်မီးၼႂ်းဝူင်ႈၵၢင်လႅၼ်ၸပ်းၵျွၵ်ႉမႄး ၼမ်ႉသၼ်ႇ တီႈဝၢၼ်ႈလွႆ ၵွင်းလၢင်း ဢိူင်ႇဢုမ်မု ၸႄႈဝဵင်းသီႇပေႃႉၼႆယဝ်ႉ။ ဝၢႆးသေသဵင်ၵွင်ႈယဵၼ်လူင်းယဝ်ႉၼၼ်ႉ သၢႆသိုၵ်း RCSS SSA လႆႈၶဝ်ႈၵူတ်ႇထတ်းၼႂ်းပိုၼ်ႉတီႈသေ လႆႈႁၼ်တူဝ်တၢႆ TNLA ဢမ်ႇယွမ်းႁႃႈၵေႃႉၼႆယဝ်ႉ။ သိုပ်ႇသေၼႆႉ လႆႈႁူႉထႅင်ႈဝႃႈ တပ်ႉပွင်းၸုၶဝ် ဢၼ်မၢတ်ႇၸဵပ်းႁၢဝ်ႈႁႅင်းၼႂ်းပၢင်တိုၵ်းသေ လႆႈႁၢမ်မိုဝ်းမီးႁူၵ်းႁၢမ် ဢၼ်လႆႈၽႃၽိူဝ်းမိုဝ်းသမ်ႉမီး 12 ၵေႃႉ ဢၼ်လႆႈလူႉတၢႆတီႈၼၼ်ႈ ပႃးတူဝ်ၽူႈၵွၼ်းတပ်ႉၵွင်ၼႆယဝ်ႉ။ ႁူမ်ႈတင်းမူတ်း ဢၼ်တၢႆမၢတ်ႇဢမ်ႇယွမ်း 30 ပၢႆဝႃႈၼႆ။ မိူဝ်ႈဝၼ်းထီႉ 12 ၵဝ်ႈလိူၼ် ပီ 2021 ၶၢဝ်းယၢမ်းဝၢႆးဝၼ်း 13 မူင်း 40 မိၼိတ်ႉၼၼ်ႉၵေႃႈ သိုၵ်း SSPP ႁႅၼ်းသိုၵ်းသေ ပိုတ်ႇပၢင်တိုၵ်းၸူးသၢႆသိုၵ်း RCSS SSA တီႈၵုင်းမူင်ႈ ၼႃးပုင်ႇ ဢိူင်ႇမိူင်းၶုၼ် ၸႄႈဝဵင်းမိူင်းၵိုင်။ ထိုင်ၶၢဝ်းယၢမ်းဝၢႆးဝၼ်း 15 မူင်းၼႆႉၵေႃႈ သဵင်ၵွင်ႈသဵင်မၢၵ်ႇပႆႇယဵၼ်ဝႃႈၼႆ။ သိုပ်ႇသေၼႆႉၵေႃႈ ၽိူဝ်ႇထိုင်မႃးယၢမ်းႁူဝ်ၶမ်ႈ 6 မူင်း 25 မိၼိတ်ႉၼႆႉ သိုၵ်းပွင်းၸု TNLA SSPP လႄႈ သၢႆသိုၵ်း RCSS လႆႈၶိုၼ်းသိုပ်ႇပဵၼ်ပၢင်တိုၵ်းၵၼ်ထႅင်ႈ တီႈလွႆၵူင် ဢိူင်ႇလွႆၵူင် ၸႄႈဝဵင်းၵျွၵ်ႉမႄးဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသွင် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP SSA ႁွင်ႉသိုၵ်းလွႆသိုၵ်းဝႃႉ မႃးယူႇၼႂ်းၸႄႈဝဵင်းၵေးသီး တင်းၼမ်တင်းလၢႆ။ မိူဝ်ႈဝၼ်းထီႉ 11 ၵဝ်ႈလိူၼ် ပီ 2021 ၶၢဝ်းယၢမ်းၵၢင်ၶမ်ႈ မွၵ်ႈ 7 မူင်း 30 မိၼိတ်ႉၼၼ်ႉ သဵင်ၵွင်ႈသဵင်မၢၵ်ႇတႅၵ်ႇတီႈၽၢႆႇၸၢၼ်းဝၢၼ်ႈၵျွင်း ဢိူင်ႇမိူင်းၼိမ် ၸႄႈဝဵင်းၵေးသီး ႁၢဝ်ႈႁႅင်းဝႆႉဝႃႈၼႆ။ လႆႈႁူႉၸွမ်းၶၢဝ်ႇမႃးဝႃႈ ပဵၼ်ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS SSA လႆႈပဵၼ်ပၢင်တိုၵ်းၵၼ်တင်းသိုၵ်းလွႆသိုၵ်းဝႃႉ ဢၼ်ၼုင်ႈၶူဝ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP SSA ဝႆႉၼၼ်ႉၼႆယဝ်ႉ။ ပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈတီႈသိုဝ်ႇၶၢဝ်ႇမွၵ်ႇၵွၼ်တႆးႁဝ်းဝႃႈ ဝၢႆးသေၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS SSA ႁူၼ်လင်ဢွၵ်ႇပၼ်တီႈလွႆႁူၼ်းယဝ်ႉ ၽၢႆႇပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP SSA ႁွင်ႉဢဝ်သိုၵ်းလွႆသိုၵ်းဝႃႉ ၸိူဝ်းၼႆႉမႃးယူႇပၵ်းသဝ်းဝႆႉတီႈၼႂ်းၸႄႈဝဵင်းၵေးသီး တင်းၼမ်တင်းလၢႆဝႃႈၼႆ။ လိူဝ်ၼၼ်ႉ ပေႃႈမႄႈၵူၼ်းမိူင်းတီႈၼႂ်းၸႄႈဝဵင်းၵေးသီးၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇမွၵ်ႇၵွၼ်တႆးထႅင်ႈဝႃႈ ၸွမ်းဝၢၼ်ႈႁဝ်းၶႃႈၼႆႉ ပဵၼ်သိုၵ်းဝႃႉသိုၵ်းလွႆလၢႆလၢႆ လၢတ်ႈၵႂၢမ်းတႆးတေႃႇၵၼ်ၵေႃႈ ဢမ်ႇပွင်ႇၵႂၢမ်းတႆး မီးၶူဝ်းၶဝ်ၵူၺ်း သႂ်ႇဝႆႉၶူဝ်းသိုၵ်းတႆးၼႆယဝ်ႉ။ မၢင်ပွၵ်ႈမႃး ၶဝ်လၢတ်ႈသင်ၵၼ်ဝႃႈသင်ၵၼ် ဢမ်ႇႁူႉၸွမ်း ပေႃးပၼ်းလူင်းၵႂႃႇ ယွၼ်ႉဢမ်ႇႁူႉၵႂၢမ်းၵၼ် ဢမ်ႇပွင်ႇၵႂၢမ်းၵၼ်လႄႈ ဢမ်ႇႁူႉဝႃႈၶဝ်လၢတ်ႈသင်တေႃႇၵၼ်ၼႆယဝ်ႉ။ လိူဝ်သေၼၼ်ႉၵေႃႈ သိုဝ်ႇၶၢဝ်ႇမွၵ်ႇၵွၼ်တႆးႁဝ်းၶႃႈ လႆႈႁူႉၸွမ်းမႃးဝႃႈ တီႈၼႂ်းၸႄႈဝဵင်းၵေးသီးၼႆႉ မိူၼ်ၼင်ႇ ဢိူင်ႇမိူင်းၼိမ် ဢိူင်ႇမိူင်းၵၢဝ် ဢိူင်ႇၼွင်သွမ်း ၸိူဝ်းၼႆႉ လႆႈထုၵ်ႇသိုၵ်းလွႆသိုၵ်းဝႃႉ ဢၼ်ၼုင်ႈၶူဝ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP SSA ဝႆႉၼၼ်ႉ မႃးၶီႇၼဵၵ်းတဵၵ်းတဵင် ပႄႉၵိၼ်ႁၢဝ်ႈႁႅင်းဝႆႉဝႃႈၼႆ။ မိူၼ်ၼင်ႇ ၶဝ်ႈၼမ်ႉတၢင်းၵိၼ် ငိုၼ်းတွင်း ၸိူဝ်းၼႆႉၵေႃႈ ၵဵပ်းၶွၼ်ႇယွၼ်းၵိၼ်ၵူႈလိူၼ် မီးသေဢမ်ႇမီးသေၵေႃႈယဝ်ႉ တေလႆႈသႂ်ႇပၼ်ၶဝ်ဝႃႈၼႆ။ ပေႃးမီးလုၵ်ႈၸၢႆးၸိူဝ်းၼႆႉၵေႃႈ တေလႆႈၵႂႃႇသၢင်းသဵၼ်ႈမၢႆႁဵတ်းသိုၵ်း ပေႃးဢမ်ႇၵႂႃႇသၢင်းၵေႃႈ တုၵ်းယွၼ်းမႃး ႁိူၼ်းလႂ်ႁိူၼ်းၼၼ်ႉ ဝၢၼ်ႈလႂ်ဝၢၼ်ႈၼၼ်ႉ ဢိူင်ႇလႂ်ဢိူင်ႇၼၼ်ႉ ၸိူင်ႉၼၼ်ဝႃႈၼႆ။ တီႈၼႂ်းၸႄႈဝဵင်းၵေးသီး ဢိူင်ႇမိူင်းၵၢဝ် ဢိူင်ႇၼွင်သွမ်း ၸိူဝ်းၼၼ်ႉ ၸွမ်းၼင်ႇသိုဝ်ႇၶၢဝ်ႇမွၵ်ႇၵွၼ်တႆးႁဝ်းၶႃႈ လႆႈႁူႉၶေႃႈမုၼ်းႁူဝ်ႁုပ်ႈမၼ်းမႃးၼၼ်ႉ ၼိုင်ႈဝၢၼ်ႈၼႆႉ ႁိူၼ်းႁမ်း ႁိူၼ်းဢၼ်ဢမ်ႇမီးၵူၼ်းယူႇသေ ပၢႆႈပႅတ်ႈၵႂႃႇယူႇတၢင်ႇတီႈတၢင်ႇတၢင်းၼၼ်ႉ ၶႂ်ႈမီးသၢမ်သီႇလင်။ မၢင်ဝၢၼ်ႈၵေႃႈ ၸိူဝ်းဢၼ်မီးလုၵ်ႈၸၢႆးၼမ်ၼၼ်ႉသမ်ႉ ယွၼ်ႉၵူဝ်လႄႈ ဢမ်ႇႁၼ်ပွၵ်ႈၶိုၼ်းႁိူၼ်းၵေႃႈ မီးတင်းၼမ်တင်းလၢႆယဝ်ႉဝႃႈၼႆ။ ၵဵဝ်ႇလူၺ်ႈလွင်ႈသိုၵ်းဝႃႉသိုၵ်းလွႆ ၶီႇၼဵၵ်းတဵၵ်းတဵင် ပႄႉၵိၼ်ၵူၼ်းၼႂ်းပိုၼ်ႉတီႈ ၸႄႈဝဵင်းၵေးသီးၼႆသေ ၽၢႆႇပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP SSA ဢမ်ႇဢွၵ်ႇမႃးၵႄႈၶႆ ၵႅတ်ႇၶႄပၼ်ပေႃႈမႄႈၵူၼ်းမိူင်းသင်ဝႃႈၼႆ လႆႈႁူႉၸွမ်းၶၢဝ်ႇမီးၼင်ႇၼႆၶႃႈ။ မႂ်ႇသုင်ၶႃႈ။